ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ဢူၺ်းၵေႃႉတင်းသဵင်ႈၶႃႈၼေႃႈ။ မိူဝ်ႈၼႆႉတႄႉ မႃးၺႃးၵၼ်တင်းၶႃႈႁဝ်း ၸၢႆးပူႇၶမ်းႁႄႈၶႃႈ ပီႈၼွင်ႉၼေႃႈ။ မိူဝ်ႈၼႆႉ တေဢွၼ်ပီႈၼွင်ႉၶႃႈ မႃးတူၺ်း လၢႆးပိုတ်ႇသၢင်ႈလၢႆးလႆႈ ၼိူဝ်ၾဵတ်ႉပုၵ်ႉၼႆၶႃႈၼေႃႈ။ ဢၼ်ၼႆႉပဵၼ်ၼိူဝ်ၽဵတ်ႉၶႃႈ ပီႈၼွင်ႉၼေႃႈ။ ဢမ်ႇဝႃႈတေပဵၼ်ၼိူဝ်ၽဵတ်ႉ ဢမ်ႇဝႃႈၼိူဝ်ပဵၼ်ၽဵတ်ႉပရူဝ်ႇၾၢႆႇ မၼ်းမိူၼ်ၵၼ်ဝႆႉၶႃႈၼေႃႈ။ လၢႆးပိုတ်ႇသၢင်ႈၶႃႈၼေႃႈ ၵၢၼ်ႁပ်ႉငိုၼ်း ၵၢၼ်ပိုတ်ႇသၢင်ႈလၢႆးလႆႈၶႃႈၼေႃႈ ပီႈၼွင်ႉၼေႃႈ။ ဢၼ်ၼႆႉ မီးၵူၼ်းမၢင်ၵေႃႉၵေႃႈထၢမ်မႃးဝႃႈ ပိူၼ်ႈႁဵတ်းႁိုဝ်ပိုတ်ႇၵၢၼ်သၢင်ႈလၢႆးလႆႈ ၼိူဝ်ၾဵတ်ႉပုၵ်ႉ သွၼ်ၽွင်ႈၼႆၵၼ်ၼႆ တေမႃးလၢတ်ႈၼႄၶႃႈ ပီႈၼွင်ႉၼေႃႈ။ ၵေႃႈၶႃႈတေႁဵတ်းၼႄပဵၼ်တွၼ်ႈပဵၼ်တွၼ်ႈၵႂႃႇၶႃႈၼေႃႈ။ တႆးၵေႃႉၶႃႈၵေႃႈ သင်ဝႃႈၶႂ်ႈမေႃတႄႉတႄႉ ပေႃးၼႆၸိုင် ၶႂ်ႈႁဵတ်းၸႃႉတူၺ်းၼႆၵေႃႈ ႁဵတ်းၵႂႃႇၸွမ်းၵၼ်လွႆးလွႆး ဝႆႉၸႂ်ယၢဝ်းယၢဝ်း ႁဵတ်းၵႂႃႇလွႆးလွႆးၶႃႈၼေႃႈ။ တူၺ်းၵႂႃႇႁႂ်ႈပေႃးသုတ်းၶႃႈၼေႃႈ သင်ဝႃႈၶႂ်ႈပွင်ႇၸႂ်လီလီၶႃႈၼေႃႈ။ ဢေႃႈၶႃႈ ပေႃးဝႃႈႁဝ်းၶႃႈတေပိုတ်ႇၵၢၼ်သၢင်ႈလၢႆးလႆႈၼႆၵေႃႈ ၽဵတ်ႉႁဝ်းၶႃႈၵေႃႈ လူဝ်ႇၽၢၼ်ႇၵွၼ်ႇၶႃႈၼေႃႈ။ ပေႃးဝႃႈၽၢၼ်ႇၸိူင်ႉႁိုဝ်ၼႆ ၽၢၼ်ႇၵူတ်ႉၶွင်ၶဝ်ၼေႃႈ။ ပေႃးဝႃႈမၼ်းပႆႇၽၢၼ်ႇၼႆၵေႃႈ ပိုတ်ႇဢမ်ႇလႆႈၶႃႈၼေႃႈ။ မႃး ပေႃးဝႃႈၽဵတ်ႉၽႂ်ၽၢၼ်ႇယဝ်ႉၼႆၵေႃႈ ႁဝ်းၶႃႈၶႂ်ႈပိုတ်ႇၼႆ မႃးၵႂႃႇတူၺ်းၸွမ်းၵၼ်ၶႃႈၼေႃႈ။ မိူဝ်ႈၼႆႉတေႁဵတ်းၼႄၵႂႃႇလွႆးလွႆး သပ်းလႅင်းၼႄၵႂႃႇလွႆးလွႆး ၼင်ႇႁိုဝ်တေပွင်ႇၸႂ်ငၢႆႈ တေပွင်ႇၸႂ်လီ တေဢမ်ႇၽိတ်းၶႃႈၼေႃႈ။ ၵူၺ်းၵႃႈဝႃႈ တႃႇႁဝ်းၶႃႈတေပိုတ်ႇၽဵတ်ႉၼၼ်ႉ ႁဝ်းၶႃႈတေလႆႈမီးတီႈယူႇၶႃႈၼေႃႈ။ တီႈယူႇႁဵတ်းတီႈၼိုင်ႈ မိူင်းထႆးၶႃႈ တီႈယူႇ။ ယဝ်ႉၵေႃႈတေလႆႈမီးမၢႆလဵၵ်ႈပၼ်းၶျီးၶႃႈၼေႃႈ မၢႆပၢၼ်ႇၶႃႈၼေႃႈ။ မၢႆပၢၼ်ႇပဵၼ်ၶွင်တူဝ်ႁဝ်းၵူၺ်းၶႃႈၼေႃႈ။ ဢေႃႈၶႃႈ ပေႃးဝႃႈႁဝ်းၶႃႈမီးသွင်ဢၼ်ၼႆႉယဝ်ႉၼႆၵေႃႈ ဢဝ်ယဝ်ႉၵေႃႈ မၢႆၽူင်းထႅင်ႈၶႃႈၼေႃႈ မၢႆၽူင်းမိူင်းထႆးၶႃႈ။ ပေႃးဝႃႈႁဝ်းၶႃႈမီးသွင်ဢၼ်ၼႆႉယဝ်ႉၵေႃႈ ႁဝ်းၶႃႈၵႂႃႇတူၺ်းၸွမ်းၶႃႈၼေႃႈ။ ဢၼ်ၼႆႉၶႃႈ ပေႃးဝႃႈႁဝ်းၶႃႈမႃးၶဝ်ႈမႃးၼႂ်းၼႃႈၽဵတ်ႉ ႁဝ်းၶႃႈတေႁၼ်ၸိူင်ႉၼႆၶႃႈၼေႃႈ။ ဢၼ်ၼႆႉၶႃႈ ၼႄဝႆႉၶဝ်ႈမႃးၼႂ်းၼႃႈၽဵတ်ႉၵမ်းလဵဝ်ၶႃႈၼေႃႈ။ ၼႆႉပဵၼ်ၽဵတ်ႉၶႃႈ ဢၼ်ၼႆႉ။ ဢေႃႈ ပေႃးယဝ်ႉၵေႃႈ ႁဝ်းၶႃႈမႃးတီႈသၢမ်ၶိတ်ႇ တၢင်းၼိူဝ်ၼႆႉၶႃႈ။ ဢမ်ႇၼၼ်ၵေႃႈ မႃးတၢင်းတႂ်ႈၵေႃႈလႆႈၶႃႈ။ မၼ်းတေမီးလၢႆတီႈဢေႃႈၼေႃႈ။ ၶဝ်ႈမႃးတီႈသၢမ်ၶိတ်ႇ ပုၼ်ႈတႃႇတေၶဝ်ႈမႃးၼႂ်းၵၢၼ်သၢင်ႈလၢႆးလႆႈၼႆႉၶႃႈၼေႃႈ။ ပေႃးဝႃႈႁဝ်းၶႃႈတဵၵ်းတီႈသၢမ်ၶိတ်ႇၵမ်းၼိုင်ႈၼႆ မၼ်းၵေႃႈတေပေႃႇမႃးတီႈၵၢၼ်သၢင်ႈလၢႆးလႆႈၼႆႉၶႃႈၼေႃႈ။ ပေႃးဝႃႈၶဝ်ႈၵႂႃႇတီႈၵၢၼ်သၢင်ႈလၢႆးလႆႈၼႆၵေႃႈ ၼႆႉၶႃႈ ႁဝ်းၶႃႈမႃးၸွမ်းၵၼ်ၵမ်းၼႆႉ။ ပေႃးဝႃႈမႃးတီႈတဵၵ်းတီႈၵၢၼ်သၢင်ႈလၢႆးလႆႈယဝ်ႉၼႆၵေႃႈ မၼ်းတေၶၢမ်ႈၵႂႃႇထႅင်ႈပုပ်ႉၼႆၶႃႈၼေႃႈ။ ၼႆႉၶႃႈ ပေႃးဝႃႈႁဝ်းၶႃႈမႃးတဵၵ်းတီႈၵၢၼ်သၢင်ႈလၢႆးလႆႈၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈတဵၵ်းၵၼ်ၼႆၼႆႉ ၵေႃႈတူၺ်းၵႂႃႇၸွမ်းၵၼ်လႆႈလႆႈၶႃႈၼေႃႈ။ ပေႃးဝႃႈႁဝ်းၶႃႈတဵၵ်းတီႈၼႆႈပုပ်ႉၼႆၵေႃႈ မၼ်းတေၶၢမ်ႈၵႂႃႇထႅင်ႈတၢင်းၼႃႈၶႃႈ ၼႆၶႃႈ။ ၵေႃႈဝႃႈမိူဝ်ႈလဵဝ် ႁင်းၶႃႈမၼ်းတိုၵ်ႉလႆႈတီႈၼႆႈလႄႈ တိုၵ်ႉၽၢၼ်ႇသွင်ဢၼ်ၶႃႈၼေႃႈ ၼႂ်းၽဵတ်ႉဢၼ်ၼႆႉၶႃႈၼေႃႈ ၼႆၶႃႈ။ တိုၵ်ႉၽၢၼ်ႇ ဢၼ်တႃႇပိူၼ်ႈသူင်ႇပၼ်လၢဝ် တႃႇႁပ်ႉလၢဝ်လႄႈတင်း သမၵ်ႉသမႃႇၶျိၵ်ႉၼႆၶႃႈၼေႃႈ။ ၵူၺ်းၵႃႈဝႃႈ ၵၢၼ်ပိုတ်ႇ လၢႆးပိုတ်ႇမၼ်းမိူၼ်ၵၼ်ၵူၺ်းၶႃႈ ဢၼ်လႂ်ၵေႃႈၼေႃႈ။ ပေႃးဝႃႈႁဝ်းၶႃႈပိုတ်ႇဝႆႉဢၼ်ယဝ်ႉၼႆၵေႃႈ တေပိုတ်ႇထႅင်ႈဢၼ်ထီႉသွင်ၼႆႉၼႆၵေႃႈ ဢမ်ႇယၢပ်ႇၶႃႈ မၼ်းတွင်းမူတ်းယဝ်ႉၶႃႈၼေႃႈ။ ႁဝ်းၵေႃႈတဵၵ်းၵႂႃႇၸွမ်းမၼ်းၼႆႉ ဢမ်ႇလႆႈသႂ်ႇႁၢင်ႈဢေႃႈၶႃႈ။ ၵူၺ်းၵႃႈ မိူဝ်ႈႁဝ်းၶႃႈပႆႇသႂ်ႇႁႂ်ႈပွၵ်ႈၼႆႉတႄႉ တေလႆႈသႂ်ႇလီလီဢိတ်းၶႃႈၼေႃႈ။ ဢၼ်ၼႆႉၶႃႈတေႁဵတ်းၼႄ တီႈပဵၼ်လၢဝ်ၼႆႉၶႃႈၼေႃႈ လၢႆးႁပ်ႉလၢဝ်ၼႆႉၶႃႈၼေႃႈ။ ဢူဝ်ႇၶေႇ ႁဝ်းၶႃႈၵေႃႈမႃးတဵၵ်းသႂ်ႇတီႈဝႃႈ တင်ႈၶႃႈၼႆႉၶႃႈၼေႃႈ။ ပေႃးဝႃႈမၼ်းပႆႇၽၢၼ်ႇၼႆ မိူၼ်ၸိူင်ႉတၢင်းတႂ်ႈသွင်ဢၼ်ၼႆႉၶႃႈၼေႃႈ မၼ်းပႆႇၽၢၼ်ႇၼႆ မၼ်းပႆႇမီးၵၢၼ်တင်ႈၶႃႈၸိူင်ႉၼႆၶႃႈၼေႃႈ။ ပေႃးဝႃႈမၼ်းၽၢၼ်ႇယဝ်ႉ မၼ်းၸင်ႇၵွႆႈၶိုၼ်ႈမႃး ဢၼ်ပဵၼ်ၵၢၼ်တင်ႈၶႃႈၼႆႉၶႃႈၼေႃႈ။ ႁဝ်းၶႃႈၵေႃႈမႃးတဵၵ်းၶဝ်ႈၵႂႃႇတီႈၵၢၼ်တင်ႈၶႃႈ ဢၼ်လႂ်ဢၼ်ၼိုင်ႈ တီႈဢၼ်ႁဝ်းၶႃႈၶႂ်ႈႁဵတ်းၶႃႈၼေႃႈ။ ပေႃးဝႃႈႁဝ်းၶႃႈတဵၵ်းၶဝ်ႈၵႂႃႇတီႈၵၢၼ်တင်ႈၶႃႈယဝ်ႉၼႆၵေႃႈၼႆႉၶႃႈ မၼ်းတေၶၢမ်ႈၵႂႃႇၶႃႈၼေႃႈ။ ပေႃးဝႃႈတဵၵ်းၶဝ်ႈၵႂႃႇတီႈၵၢၼ်တင်ႈၶႃႈ ဢၼ်ႁဝ်းၶႃႈၶႂ်ႈႁဵတ်းၼၼ်ႉၶႃႈၼေႃႈ။ ယဝ်ႉၵေႃႈ မၼ်းတေၶိုၼ်ႈမႃးၼႆၶႃႈ။ တဵၵ်းၶဝ်ႈၵႂႃႇပုပ်ႉၼႆၵေႃႈ ၶိုၼ်ႈမႃးတီႈဝႃႈ သီသွမ်ႇသွမ်ႇၼႆၶႃႈၼေႃႈ။ လႄႈၵေႃႈ ရိူမ်ႈတူၼ်ႈၼႆၶႃႈ ႁဝ်းၵေႃႈမႃးတဵၵ်းသႂ်ႇၵႃႈၼႆႉထႅင်ႈၵမ်းၶႃႈ။ ဢၼ်ၼႆႉၶႃႈ ပေႃးဝႃႈႁဝ်းၶႃႈတဵၵ်းၶဝ်ႈၵႂႃႇၵႃႈၼႆႉၼႆ မၼ်းတေၶိုၼ်ႈမႃးၼႆၶႃႈၼေႃႈ။ ႁဝ်းၶႃႈၵေႃႈမႃးသႂ်ႇၸိုဝ်ႈႁဝ်းၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတႅမ်ႈဝႆႉပၼ်ယဝ်ႉၼေႃႈ။ ဢၼ်ၼႆႉ ႁဝ်းၶႃႈမႃးသႂ်ႇၸိုဝ်ႈႁဝ်းၶႃႈ တၢင်းၼိူဝ်သုတ်းၼႆႉၵေႃႈ ၸိုဝ်ႈၵွၼ်ႇၼေႃႈ။ ၵူၺ်းၵႃႈ ၸိုဝ်ႈႁဝ်းၶႃႈၼၼ်ႉ တေလႆႈသႂ်ႇပဵၼ်ၽၢႆႇဢင်းၵိတ်ႉၶႃႈ ပီႈၼွင်ႉၼေႃႈ။ တႅမ်ႈပဵၼ်လိၵ်ႈဢင်းၵိတ်ႉဝႆႉၶႃႈၼေႃႈ။ သႂ်ႇၸိုဝ်ႈတၢင်းၼိူဝ်ၶႃႈၼႃႇ။ ဢၼ်ထႅဝ်ၵၢင်ၼႆႉတႄႉ ဢမ်ႇသႂ်ႇၶႃႈၼေႃႈ။ ထႅဝ်တၢင်းၼိူဝ်သႂ်ႇၸိုဝ်ႈ ထႅဝ်ထီႉသွင်ၼႆႉတႄႉ ဢမ်ႇသႂ်ႇၶႃႈ။ မၼ်းတေမီးၼေႃႈ ထႅဝ်ထီႉသွင် ထႅဝ်ထီႉၼိုင်ႈ သွင် သွင်ၵေႃႈသႂ်ႇၼေႃႈ သွင်ၵေႃႈသႂ်ႇၸိုဝ်ႈ ၼၢမ်းသၵုၼ်ၼႆၶႃႈ ပီႈၼွင်ႉၼေႃႈ။ ၼႆႉမၼ်းတေမီးဝႆႉ ၼိုင်ႈသွင်ႈ သွင်သွင်ႈ သၢမ်သွင်ႈ သီႇသွင်ႈဝႆႉၶႃႈၼေႃႈ။ ထႅဝ်တၢင်းၼိူဝ်ၼႆႉၵေႃႈ သႂ်ႇၸိုဝ်ႈႁဝ်း ဝႃႈၵေႃႈ ပေႃး မိူၼ်ၸိူင်ႉ ပေႃးဝႃႈပဵၼ်ၵူၼ်းထႆးၼႆ ပိူၼ်ႈတေမီးၼၢမ်းသၵုၼ်ၶႃႈၼေႃႈ။ ၵွပ်ႈၼၼ်လႄႈ သႂ်ႇၼၢမ်းသၵုၼ်ပၼ်တီႈၼႆႈၶႃႈ။ ႁဝ်းၶႃႈၵေႃႈသႂ်ႇၶႃႈၼေႃႈ။ ပေႃးဢမ်ႇသႂ်ႇၵေႃႈ မၼ်းတေဢမ်ႇလႅပ်ႈ တေဢမ်ႇၽၢၼ်ႇၶႃႈၼေႃႈ။ ဢၼ်ၼႆႉၼေႃႈ မၼ်းတေၶိုၼ်ႈသီလႅင်ပႅတ်ႈၶႃႈၼေႃႈ။ ႁဝ်းၵေႃႈသႂ်ႇပၼ်ၼႆ ယဝ်ႉၵေႃႈ သွင်ႈထီႉသၢမ်ၼႆႉၶႃႈၼေႃႈ။ သွင်ႈထီႉသၢမ်ၼႆႉ ႁဝ်းၶႃႈမႃးသႂ်ႇဝၼ်းလိူၼ်ပီၵိူတ်ႇႁဝ်းၶႃႈၼေႃႈ။ မႃးသႂ်ႇဝၼ်းလိူၼ်ပီၵိူတ်ႇႁဝ်းၶႃႈတီႈၼႆႈ တၢင်းတႂ်ႈသုတ်းၼႆႉႁမ်ႉ ႁဝ်းၶႃႈမႃးတဵၵ်းတီႈၼႆႈၶႃႈၼေႃႈ။ တဵၵ်းတီႈလႅမ်လႅမ်ၼႆႉ ပေႃးတဵၵ်းၵႃႈၼႆႉၵေႃႈ လိူၵ်ႈပဵၼ်မိူင်းထႆးဝႆႉၶႃႈၼေႃႈ။ တဵၵ်းၵႃႈၼႆႉၵေႃႈ လိူၵ်ႈမိူင်းထႆးၶႃႈၼေႃႈ။ ပေႃးဝႃႈႁဝ်းၶႃႈတဵၵ်းၵႃႈၼႆႉ လိူၵ်ႈမိူင်းထႆးယဝ်ႉၵေႃႈ မႃးတဵၵ်းသႂ်ႇတီႈသီသွမ်ႇသွမ်ႇၼႆႉၶႃႈ။ ပေႃးတဵၵ်းသီသွမ်ႇသွမ်ႇၼႆႉ မၼ်းတေၵႂႃႇထႅင်ႈၶႃႈၼေႃႈ။ မႃးတူၺ်းၸွမ်းၵၼ်ထႅင်ႈၶႃႈ။ ပေႃးဝႃႈႁဝ်းၶႃႈသႂ်ႇၸိုဝ်ႈႁဝ်းၶႃႈၸဵဝ်း သႂ်ႇဢၼ်ႁဝ်းၶႃႈၸဵဝ်းၼႆၵေႃႈ တဵၵ်းၼၼ်ႉၵေႃႈၵႂႃႇ မၼ်းတေၶၢမ်ႈၵႂႃႇၶႃႈၼေႃႈ။ ၼႆၶႃႈ မၼ်းတေသႂ်ႇၸိုဝ်ႈသႂ်ႇယၢင်ႇၸဵဝ်းၵေႃႈ ၼႆၶႃႈၼေႃႈ။ တဵၵ်းတီႈသၢမ်လႅမ်လႅမ်ၼၼ်ႉၵေႃႈ ၶၢမ်ႈမႃးတီႈၼႆႈၶႃႈၼေႃႈ။ ပေႃးဝႃႈၶၢမ်ႈမႃးၵႃႈၼႆႈၵေႃႈ မႃးၵႃႈၼႆႈတႄႉၵေႃႈ မိူင်းထႆးၼႆႉၵေႃႈ မၼ်းႁဝ်းၶႃႈလိူၵ်ႈမိူဝ်ႈၵႆႈယဝ်ႉၼေႃႈ၊ လိူၵ်ႈတီႈမိူဝ်ႈပူၼ်ႉမႃးၼႂ်းပုၼ်ႉၼႆႉ။ ဢၼ်ၼႆႉမၼ်းၵေႃႈလိူၵ်ႈဝႆႉပၼ်ႁဝ်းၶႃႈၼေႃႈ၊ လိူၵ်ႈဝႆႉပၼ်ႁဝ်းၶႃႈ။ ၵႃႈၼႆႈတႄႉ လိူၵ်ႈၵေႃႈလႆႈၶႃႈ ဝႃႈမၼ်းၶိုၼ်ႈမိူင်းထႆးဝႆႉၵမ်းလဵဝ်ၶႃႈၼေႃႈ။ ဢၼ်တီႈဢၼ်ၼႆႉၵေႃႈမႃး ဢၼ် သွင်ႇသွင်ၼႆႉၶႃႈၼေႃႈ၊ သွင်ႇသွင်ၼႆႉတႄႉ ႁဝ်းၶႃႈမႃးလိူၵ်ႈၶႃႈၼေႃႈ။ ႁႂ်ႈၶႃႈလိူၵ်ႈ သွင်ႇသွင်ၼႆႉ တဵၵ်းၶဝ်ႈၵႂႃႇတီႈသၢမ်လဵမ်ႇၼႆႉမိူၼ်ၵၼ်ၶႃႈ၊ ဢဝ်တီႈသၢမ် သွင်ၼႆႉမိူၼ်ၵၼ်။ ယဝ်ႉၵေႃႈမႃးလိူၵ်ႈဢဝ်ထႅဝ်တၢင်းၼိူဝ်သုတ်းၼႆႉၶႃႈ ပီႈၼွင်ႉၼေႃႈ၊ ႁိုဝ်ဝႃႈ บุคคลทั่วไป เจ้าของคนเดียว ၼႆၶႃႈၼေႃႈ ပီႈၼွင်ႉၼေႃႈ။ တဵၵ်းၶဝ်ႈၵႂႃႇ ၼႂ်းၵမ်း တေၼႄထႅင်ႈၵမ်းၶႃႈၼေႃႈ။ ၼႆၶႃႈ ႁႂ်ႈႁဝ်းၶႃႈလိူၵ်ႈ တီႈဝႃႈ บุคคลทั่วไป เจ้าของคนเดียว ၼႃႇ။ ပေႃးဝႃႈပီႈၼွင်ႉၶဝ်ၸႂ်ႉဝႆႉပဵၼ်လိၵ်ႈဢင်းၵိတ်ႉၼႆၵေႃႈ တွင်းဝႆႉလႆႈ မၼ်းတေမိူၼ်ၵၼ်ၼႆၶႃႈၼေႃႈ။ ၵေႃႈထႅဝ်တၢင်းၼိူဝ်သုတ်းၶႃႈၼေႃႈ။ ဢၼ်သွင်ႇသွင် သွင်ႇၼိုင်ႈၼႆႉၵေႃႈ လိူၵ်ႈမိူင်းထႆး၊ သွင်ႇထီႉသွင်ၼႆႉၵေႃႈ ႁႂ်ႈလိူၵ်ႈပဵၼ်တီႈဝႃႈ เจ้าของคนเดียว ၼႆၵေႃႈ တဵၵ်းသီသွမ်ႇသွမ်ႇၼႆႉၵႂႃႇထႅင်ႈၶႃႈၼေႃႈ။ တဵၵ်းတီႈသီသွမ်ႇသွမ်ႇၼႆႉ ၶၢမ်ႈၵႂႃႇထႅင်ႈၶႃႈ ပီႈၼွင်ႉ။ ႁဵတ်းၵႂႃႇၸွမ်းၵၼ်လွႆးလွႆးၶႃႈၼေႃႈ။ ၼႆၶႃႈ ပေႃးတဵၵ်းတီႈသွမ်ႇသွမ်ႇၼႆႉ ၶၢမ်ႈၵႂႃႇထႅင်ႈၼႆ မၼ်းတေၶိုၼ်ႈမႃးႁႂ်ႈႁဝ်းၶႃႈသႂ်ႇ ၼႆၶႃႈ သႂ်ႇတီႈယူႇၶႃႈယဝ်ႉ။ ဢေႃႈ ၼႆၶႃႈၼေႃႈ။ ဢၼ်ၼႆႉၶႃႈ ပီႈၼွင်ႉ တီႈမႃးၵႆႉတီႈလၢတ်ႈဝႆႉဝႃႈ ႁႂ်ႈပီႈၼွင်ႉၶႃႈ မီးဝႆႉတီႈယူႇၼႆၶႃႈၼေႃႈ။ ၼႆၶႃႈ တၢင်းၼိူဝ်ၼႆႉ ႁႂ်ႈတေပဵၼ်ၸိုဝ်ႈႁဝ်းၶႃႈ မိူဝ်ႈၵႆႈႁဝ်းၶႃႈသႂ်ႇဝႆႉၼေႃႈ။ ပေႃးတၢမ်းၸိုဝ်ႈလူင်းမႃးယဝ်ႉၵေႃႈ ၼႆၶႃႈ တေမီးလူင်းမႃးသႂ်ႇတီႈယူႇၶႃႈၼေႃႈ။ တီႈယူႇၼႆႉၵေႃႈ တေလႆႈပဵၼ်တီႈယူႇမိူင်းထႆးၶႃႈၼေႃႈ။ တီႈယူႇတၢင်းၼိူဝ်ၼႆႉၵေႃႈ တီႈယူႇ ဢၼ်ၼႆႉၵေႃႈ တေပဵၼ်မိူင်းၸိူင်ႉၼႆၶႃႈၼေႃႈ။ မၼ်းတေပဵၼ် တူဝ်ၵေႃႈတေႁူႉၵၼ်ယူႇၶႃႈၼေႃႈ။ ၵေႃႈသႂ်ႇၵႂႃႇၸွမ်း ဢၼ်ၸိူင်ႉၶဝ်ယွၼ်းမႃးၼႆႉ ႁႂ်ႈတဵမ်တဵမ်ထူၼ်ႈထူၼ်ႈၶႃႈၼေႃႈ။ ဢၼ်ၼႆႉၵေႃႈ รหัสไปรษณีย์ ယဝ်ႉၵေႃႈ หมายโฟน ယဝ်ႉၵေႃႈ ၵျီႇမေး ၼႆၶႃႈၼေႃႈ။ ၵျီႇမေး ပေႃးဝႃႈႁဝ်းၶႃႈသႂ်ႇၸေးယဝ်ႉၼႆ တေၶိုၼ်ႈမႃးၵႃႈၼႂ်းသီသွမ်ႇသွမ်ႇ ၵေႃႈတဵၵ်းၶၢမ်ႈၵႂႃႇထႅင်ႈၶႃႈၼေႃႈ။ ၼႆၶႃႈ ပေႃးဝႃႈႁဝ်းၶႃႈသႂ်ႇၸေးယဝ်ႉၼႆ ၼႆႉမၼ်းတေၶိုၼ်ႈပၼ်သီသွမ်ႇသွမ်ႇမႃးၶႃႈၼေႃႈ။ ၵေႃႈသႂ်ႇႁႂ်ႈၸေးၸေးၸွမ်းၼႆၶႃႈၼေႃႈ။ ၼႆၶႃႈ ပေႃးဝႃႈႁဝ်းသႂ်ႇၸေးယဝ်ႉ ၵေႃႈတဵၵ်းသီသွမ်ႇသွမ်ႇၼႆၶႃႈၼေႃႈ။ ဢၼ်ၼႆႉတႄႉ ဢမ်ႇလူဝ်ႇသႂ်ႇ ဢၼ်ၼႆႉၼႆၶႃႈ ႁႂ်ႈတဵၵ်းၽိတ်းၵႂႃႇ ဢမ်ႇလူဝ်ႇသႂ်ႇၶႃႈၼေႃႈ။ တီႈဝႃႈ GST ၼႆႉတႄႉ ဢမ်ႇလူဝ်ႇသႂ်ႇၶႃႈၼေႃႈ။ ဢၼ်ၼႆႉၵေႃႈ ဢေႃႈ ၼႆၶႃႈ သႂ်ႇတင်းမိူၼ်ၸိူင်ႉႁဝ်းသႂ်ႇလူင်းမႃးၼေႃႈ รหัสไปรษณีย์ หมายโฟน ယဝ်ႉၵေႃႈ ၵျီႇမေး ယဝ်ႉၵေႃႈ ဢၼ်ၼႆႉတေပဵၼ် TIN ၼႆႉ မၼ်းတေပဵၼ် หมายเลขบัตร ၶွင်ႁဝ်းၶႃႈၼေႃႈ။ ပေႃးမိူၼ်မိူင်းႁဝ်းၵေႃႈ หมาย มัดท้องถิ่น ၼၼ်ႉၶႃႈၼေႃႈ။ ယဝ်ႉၵေႃႈ သႂ်ႇဢၼ်ၼႆႉၶႃႈၼေႃႈ 13 တူဝ် ယဝ်ႉၵေႃႈ သႂ်ႇၶဝ်ႈၵႂႃႇ ယဝ်ႉၵေႃႈ တဵၵ်းတီႈသီသွမ်ႇသွမ်ႇၼႆႉၵႂႃႇ ႁႂ်ႈမၼ်းၵူၺ်းၶႃႈၼေႃႈ။ ၼႆၶႃႈ ပေႃးဝႃႈႁဝ်းၶႃႈသႂ်ႇၸေး သႂ်ႇၶူပ်ႉယဝ်ႉၼႆၵေႃႈ တဵၵ်းတီႈသွမ်ႇသွမ်ႇၼႆႉၵႂႃႇထႅင်ႈၶႃႈ။ ပေႃးဝႃႈတဵၵ်းတီႈသွမ်ႇသွမ်ႇၼႆႉပုပ်ႉၼႆၵေႃႈ မၼ်းတေၶဝ်ႈမႃးထႅင်ႈတီႈၼႆႈၶႃႈၼေႃႈ။ ပေႃးဝႃႈၶဝ်ႈမႃးတီႈၼႆႈႁႃႉ မၼ်း ဢၼ်ၼႆႉတေထိုင် ၶၼ်ႉတွၼ်ႈတီႈဝႃႈ ႁႂ်ႈႁဝ်းၶႃႈသႂ်ႇၶေႃႈမုၼ်း တႃႇတေႁပ်ႉငိုၼ်းဢဝ်ၶႃႈၼေႃႈ။ ဢၼ်ၼႆႉ เลือกบัญชีธนาคารตัวเอง ၼႆၶႃႈၼေႃႈ။ မၼ်းၵေႃႈၸႂ်ႉႁဝ်းၶႃႈလိူၵ်ႈတိၵ်းသႂ်ႇတီႈတၢင်းၼိူဝ်ၼႆႉ ယႃႇပေတိၵ်းဢၼ်တၢင်းတႂ်ႈၼႆႉၶႃႈၼေႃႈ။ ႁဝ်းၶႃႈတိၵ်းဢၼ်တၢင်းၼိူဝ်ၼႆႉၶႃႈၼေႃႈ။ တီႈဝႃႈ เลือกธนาคารตัวเอง ၼႆႉ တိၵ်းတၢင်းၼိူဝ် တိၵ်းၶိတ်ႇပၼ်ၼႆႉ တုပ်ႉၼႆႁႃႉ ၵေႃႈမႃးတဵၵ်း လိင်ႉသွမ်ႇသွမ်ႇ တီႈဝႃႈ ลิงก์วิธีการรับเงิน ၼႆၼႆႉၶႃႈၼေႃႈ။ ႁဝ်းၶႃႈၵေႃႈမႃးတဵၵ်းသႂ်ႇတီႈသွမ်ႇသွမ်ႇၵႂႃႇထႅင်ႈၶႃႈ။ ပေႃးဝႃႈႁဝ်းၶႃႈတိၵ်းတီႈၼႆႈ မႃးတဵၵ်းတီႈသွမ်ႇသွမ်ႇၼႆႉၶႃႈၼေႃႈ။ ပေႃးယဝ်ႉၵေႃႈ မၼ်းတေၶၢမ်ႈၵႂႃႇထႅင်ႈၶၵ်ႉတွၼ်ႈၶႃႈ ပီႈၼွင်ႉၼေႃႈ။ ၵေႃႈႁဵတ်းၵႂႃႇတူၺ်းလွႆးလွႆးၶႃႈၼႆၶႃႈ။ ပေႃးဝႃႈမႃးထိုင်ၼႃႈၼႆႉၵေႃႈ မၼ်းၼႆၶႃႈၼေႃႈ။ မိူဝ်ႈၵႆႈမၼ်းၸႂ်ႉႁဝ်းၶႃႈတဵၵ်းၶဝ်ႈမႃး ပေႃးၶၢမ်ႈမႃးၵေႃႈၼႆၶႃႈၼေႃႈ။ တၢင်းၼိူဝ်ၼႆႉၵေႃႈ သွင်ႈထီႉၼိုင်ႈၼႆႉၵေႃႈ ႁႂ်ႈမႃးလိူၵ်ႈ တဵၵ်းတီႈၼႆႈ လိူၵ်ႈမိူင်းထႆးၶႃႈၼႃႇ။ ပေႃးဝႃႈႁဝ်းပဵၼ် ပၢၼ်မိူင်းထႆး ႁဝ်းၶႃႈတေမိူဝ်ႈတႄႇၵေႃႈ ႁဝ်းၶႃႈလိူၵ်ႈမိူင်းထႆးဝႆႉလႄႈ ၵႃႈၼႆႉၵေႃႈ လိူၵ်ႈမိူင်းထႆးၶႃႈ ယႃႇပေလိူၵ်ႈၽိတ်းၶႃႈၼေႃႈ။ ပေႃးဝႃႈလိူၵ်ႈမိူင်းႁဝ်းမိူင်းမၢၼ်ႈၼႆလႄႈ ပဵၼ်လႆႈၶႃႈၼေႃႈ။ ဢၼ်ၼႆႉၵေႃႈ လိူၵ်ႈမိူင်းထႆးၶႃႈ။ ပေႃးယဝ်ႉၵေႃႈ ဢၼ်ၼႆႉပဵၼ်ၸိုဝ်ႈၸဝ်ႈၶွင်ပၼ်းၶျီးၼႃႇ။ ဢၼ်ၼႆႉသႂ်ႇၸိုဝ်ႈၼႂ်းမၢႆ ၸိုဝ်ႈပၢၼ်ႁဝ်းၶႃႈၼေႃႈ။ ၸိုဝ်ႈၼႂ်းပပ်ႉပၢၼ်ႁဝ်းၶႃႈၼေႃႈ။ ၼႂ်းသမုတ်ႉပၼ်းၶျီးႁဝ်းၶႃႈၼေႃႈ။ ပၢၼ်ၸိုဝ်ႈႁဝ်းၶႃႈ ၶႃႈၵေႃႈ ႁဝ်းၶႃႈၸိုဝ်ႈသင်ၵေႃႈ သႂ်ႇၸိုဝ်ႈၼၼ်ႉၵႂႃႇၶႃႈၼေႃႈ။ ၼႆၶႃႈ။ ပေႃးယဝ်ႉၵေႃႈ ၼိုင်ႈ သွင် သႂ်ႇ ၼိုင်ႈၼႆႉ လိူၵ်ႈမိူင်းထႆး၊ သွင်ၼႆႉ သႂ်ႇၸိုဝ်ႈ၊ သၢမ်ၼႆႉ ႁႂ်ႈသႂ်ႇ ၼႆႉၵေႃႈတေပဵၼ်ၶူတ်ႉၶွင်ပၢၼ်ႇၶႃႈ ပီႈၼွင်ႉၼေႃႈ ၶူတ်ႉၶွင်ပၢၼ်ႇ။ ဢၼ်ၼႆႉ ပေႃးဝႃႈပဵၼ်ပၢၼ်ႇၵသိၵွၼ်းထႆးၼႆတႄႉ လိူၵ်ႈၸွမ်းဢၼ်ၼႆႉၵေႃႈလႆႈၶႃႈၼေႃႈ။ ပေႃးဝႃႈပဵၼ်ပၢၼ်ႇထၼႃးၶၢၼ်းထႆးၽႃးၼိတ်ႉၶဝ် ၵုင်းထႆးၶဝ် ဢီႈသင်ဢီႈသင်ၶဝ် တၢင်ႇမဵဝ်းၵေႃႈ တေလႆႈႁႃထႅင်ႈၶႃႈ ပီႈၼွင်ႉၼေႃႈ။ ဢၼ်ၼႆႉမၼ်းပဵၼ်ၶွင်ၵသိၵွၼ်းထႆးၶႃႈၼေႃႈ။ ပေႃးဝႃႈၸွင်ႈထီႉသီႇၼႆႉၵေႃႈ မႃးသႂ်ႇမၢႆလဵၵ်ႈပၼ်းၶျီးၶႃႈၼေႃႈ မၢႆပၢၼ်ႇႁဝ်းၼေႃႈ တႃႇတေႁပ်ႉငိုၼ်းဢၼ်ပိူၼ်ႈတေဢူၼ်းမႃးပၼ်ၼၼ်ႉၶႃႈၼေႃႈ။ ႁဝ်းၶႃႈၵေႃႈမႃးသႂ်ႇဢၼ်ၼႆႉ ၵေႃႈဢၼ်ၼႆႉၵေႃႈမီးသီႇၸွင်ႈၶႃႈၼေႃႈ။ ဢၼ်ၼႆႉတႄႉ ၼိုင်ႈ ပဵၼ်မိူင်းထႆး၊ သွင် ပဵၼ်ၸိုဝ်ႈ၊ သၢမ် ပဵၼ်ၶူတ်ႉၶွင်ပၢၼ်ႇၶႃႈ ပီႈၼွင်ႉၼေႃႈ။ ၶူတ်ႉဢၼ်ၼႆႉၵေႃႈ ႁဝ်းၶႃႈႁႃဢဝ်လႆႈၼႂ်းၵူးၵိူဝ်ႇၶႃႈၼေႃႈ။ ၶူတ်ႉၶွင်ပၢၼ်ႇၵူႈဢၼ်ဢၼ် မၼ်းတေဢမ်ႇမိူၼ်ၵၼ်ၶႃႈၼေႃႈ။ မၼ်းတေမီးၶွင်ၽႂ်ၶွင်မၼ်း။ ဢၼ်ၶႃႈသႂ်ႇဝႆႉၼႆႉ မၼ်းပဵၼ်ၶွင်ၵသိၵွၼ်းၶႃႈၼေႃႈ။ ပေႃးဝႃႈပီႈၼွင်ႉၶဝ်ပဵၼ်ၵသိၵွၼ်းၼႆတႄႉ ဢဝ်ႁဵတ်းၸွမ်းဢၼ်ၼႆႉ တႅမ်ႈၸွမ်းဢၼ်ၼႆႉၵွၼ်ႇလႆႈၶႃႈ။ ယဝ်ႉၵေႃႈ တၢင်းတႂ်ႈၼႆႉမႃးၵေႃႈ ပဵၼ်မၢႆလဵၵ်ႈပၼ်းၶျီးၶႃႈ ပီႈၼွင်ႉ။ ပေႃးဝႃႈႁဝ်းၶႃႈသႂ်ႇၸေးတင်းသီႇဢၼ်ယဝ်ႉၼႆၵေႃႈ ဢၼ်ၼႆႉၵေႃႈ ႁဝ်းၶႃႈမႃးတဵၵ်းတီႈသီသွမ်ႇသွမ်ႇၼႆႉၵႂႃႇထႅင်ႈၶႃႈၼေႃႈ။ တီႈဝႃႈဢၼ်တီႈႁပ်ႉငိုၼ်းၼႆႉၶႃႈၼေႃႈ ႁဝ်းၶႃႈတဵၵ်းတီႈသီသွမ်ႇသွမ်ႇၼႆႉၵႂႃႇထႅင်ႈၶႃႈ ပီႈၼွင်ႉ။ ပေႃးဝႃႈတဵၵ်းတီႈသီသွမ်ႇသွမ်ႇၵႂႃႇထႅင်ႈၵေႃႈ မၼ်းတေပူၼ်ႉၵႂႃႇထႅင်ႈ တွၼ်ႈၼိုင်ႈၶႃႈၼေႃႈ။ ဢၼ်ၼႆႉၶႃႈ ပေႃးဝႃႈႁဝ်းၶႃႈတဵၵ်းသီသွမ်ႇသွမ်ႇၶႃႈမႃး ပေႃးဝႃႈပဵၼ်ၽူၼ်းႁဝ်းၶႃႈ ဢၼ်ပႆႇယၢမ်ႈသႂ်ႇႁေပွၵ်ႈၼႆ မၼ်းတေၶိုၼ်ႈမႃးႁႂ်ႈႁဝ်းၶႃႈသႂ်ႇ ၶဝ်ႈၾဵတ်ႉပုၵ်ႉမႂ်ႇၶႃႈၼေႃႈ သႂ်ႇ ၵျီႇမေးလ်ႁဝ်းၶႃႈ မၢႆလပ်ႉႁဝ်းၶႃႈ ႁႂ်ႈၼႆ ၶိုၼ်းၶဝ်ႈၾဵတ်ႉပုၵ်ႉထႅင်ႈၵမ်းၶႃႈ ပီႈၼွင်ႉၼေႃႈ။ ပေႃးဝႃႈၽူၼ်းဢၼ်ယၢမ်ႈသႂ်ႇယဝ်ႉတႄႉ မၼ်းတေဢမ်ႇၶိုၼ်ႈမႃးၼႃႈၼႆႉၶႃႈၼေႃႈ။ ပေႃးဝႃႈၽူၼ်းပႆႇယၢမ်ႈသႂ်ႇႁေပွၵ်ႈ တေၶိုၼ်ႈမႃးၼႃႈၼႆႉ ႁဝ်းၶႃႈၵေႃႈသႂ်ႇ မိူၼ်ၸိူင်ႉႁဝ်းၶႃႈၶဝ်ႈၾဵတ်ႉပုၵ်ႉမႂ်ႇမႂ်ႇၶိုၼ်းၵမ်းၶႃႈၼေႃႈ။ သႂ်ႇၵျီႇမေးလ်ၽဵတ်ႉႁဝ်းၶႃႈ သႂ်ႇမၢႆလပ်ႉၽဵတ်ႉႁဝ်းၶႃႈႁေ ပေႃးသႂ်ႇယဝ်ႉၵေႃႈ တဵၵ်းတီႈသွမ်ႇသွမ်ႇၼႆႉ ၶဝ်ႈၵႂႃႇၶႃႈၼေႃႈ။ ပေႃးဝႃႈႁဝ်းၶႃႈသႂ်ႇ ယၢမ်ႈႁဵတ်းမႃးယဝ်ႉတႄႉ မၼ်းဢမ်ႇၶိုၼ်ႈဢဝ်ၶႃႈၼႃႈၼႆႉၼေႃႈ။ ပေႃးပႆႇယၢမ်ႈႁဵတ်းႁေပွၵ်ႈ မၼ်းတေၶိုၼ်ႈၼႃႈၼႆႉၶႃႈၼေႃႈ။ ၼႆၶႃႈ ပေႃးဝႃႈၶႃႈမႃးၼႃႈၼၼ်ႉယဝ်ႉၼႆ မၼ်းတေၶိုၼ်ႈမႃးဢၼ်ၼႆႉ တီႈဝႃႈႁႂ်ႈႁဝ်းၶႃႈၵွၵ်ႇၶေႃႈမုၼ်းၽႃးသီၶႃႈၼေႃႈ။ ပေႃးဝႃႈႁဝ်းဢမ်ႇႁဵတ်းၵၼ်ၼႆၵေႃႈ ဢမ်ႇလႆႈၶႃႈၼေႃႈ။ ဢၼ်ၼႆႉၵေႃႈ ဢယေးယႂ်ႇၶႃႈၼေႃႈ။ ပေႃးဝႃႈႁဝ်းဢမ်ႇတဵၵ်းဢၼ်ၼႆႉၼႆ မၼ်းတေသဵင်ႈၶွၼ်ႇမၼ်းၼမ်ၶႃႈၼေႃႈ။ ပေႃးဝႃႈပဵၼ်ၵူၼ်းႁဵတ်းယူႇထုပ်ႉၶဝ်မႃးတႄႉ တေပွင်ႇၸႂ်လီၶႃႈၼေႃႈ။ ဢၼ်ၼႆႉ ၵွၵ်ႇၶေႃႈမုၼ်းၽႃးသီၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈမႃး ၶဝ်ထၢမ်ဝႃႈ ႁဝ်းတွင်ႈၸႂ်ႉၵူၼ်းမိူင်းဢမေႇရိၵၢၼ်ႇ ႁဝ်းၵေႃႈဢမ်ႇၸႂ်ႉၶႃႈၼေႃႈ။ ႁဝ်းၵေႃႈၼဵၵ်းၼူဝ်းၼႆၶႃႈၼေႃႈ။ တဵၵ်းပၼ်တႄႉၼူဝ်းၼႆၶႃႈ ပီႈၼွင်ႉၼေႃႈ။ ဢၼ်တၢင်းၼိူဝ်ဢၼ်ၼႆႉတႄႉ ဢမ်ႇလူဝ်ႇတဵၵ်းၶႃႈ ပေႃးဝႃႈၶဝ်တိုၼ်းတဵၵ်းမႃးပၼ်ဢဝ်ၶႃႈ။ ႁဝ်းၶႃႈၵေႃႈမႃးတဵၵ်းၼူဝ်းၼႆ တဵၵ်းၼူဝ်းၼႆၵေႃႈ လုတ်ႈၶိုၼ်ႈတၢင်းၼိူဝ် တၢင်းတႂ်ႈၼႆႉၵေႃႈ တေမီးထႅင်ႈၶႃႈ။ ထၢမ် မၼ်းတေထၢမ်သွင်ၶေႃႈၶႃႈ ပီႈၼွင်ႉၼေႃႈ။ ႁဝ်းၵေႃႈတဵၵ်းၼူဝ်းတင်းသွင်ၶေႃႈ။ ပေႃးဝႃႈတဵၵ်းၼူဝ်းတင်းသွင်ၶေႃႈယဝ်ႉၵေႃႈ ၼႆၵေႃႈတဵၵ်းၼႅၵ်ႉၼႆ ၶၢမ်ႈၵႂႃႇၵၼ်ၼႆၶႃႈ ပီႈၼွင်ႉၼေႃႈ။ ယႃႇပေလိုမ်းၶႃႈ ပီႈၼွင်ႉၼေႃႈ။ တဵၵ်းပၼ်တီႈၼူဝ်းၼႆၶႃႈ ပီႈၼွင်ႉၼေႃႈ။ တဵၵ်းၼူဝ်းတင်းသွင်ဢၼ်ၼႆၵေႃႈ တဵၵ်းၼႅၵ်ႉၵႂႃႇၼေႃႈ။ ပေႃးဝႃႈႁဝ်းၶႃႈတဵၵ်းမၢႆပၼ်တီႈၼူဝ်းယဝ်ႉၵေႃႈ ၶိုၼ်းၶၢမ်ႈၵႂႃႇထႅင်ႈၶႃႈၼႆၶႃႈ။ ပေႃးဝႃႈႁဝ်းၶၢမ်ႈၵႂႃႇၼႆ ၼႆၶႃႈ မၼ်းတေမႃးၼႄႁဝ်းၶႃႈၸိူင်ႉၼႆၶႃႈ ပီႈၼွင်ႉၼေႃႈ။ ၼႆႉပဵၼ်ၸိုဝ်ႈႁဝ်းၶႃႈ ၸိူင်ႉၼႆၶႃႈၼေႃႈ။ ၶဝ်ၵေႃႈၶိုၼ်းၼႄဢွၵ်ႇမႃးၼႆၶႃႈ တီႈယူႇဝႃႈသင်ဝႃႈ ၸိူင်ႉၼႆၶႃႈၼေႃႈ ၼႆၶႃႈ။ ပေႃးယဝ်ႉၵေႃႈ ၼႆၶႃႈ ႁၼ်မူတ်းယဝ်ႉၵေႃႈ မႃးတဵၵ်းၶိတ်ႇပၼ်တီႈၼႆၶႃႈၼေႃႈ။ ပီႈၼွင်ႉၶဝ် တူၺ်းတူၺ်းတၢင်းတႂ်ႈၼႆႉ တေမီးၸွင်ႈယူႇၸွင်ႈၼိုင်ႈ လွၵ်းလဵၵ်ႉလဵၵ်ႉၼႆႉၵေႃႈ မႃးတဵၵ်းမၢႆထုၵ်ႇပၼ်တီႈၼႆႈႁေၵေႃႈ တဵၵ်း ယဝ်ႉယႃႇ တၢင်းတႂ်ႈၼႆႉထႅင်ႈၵေႃႈ ယဝ်ႉမူတ်းယဝ်ႉၶႃႈ ပီႈၼွင်ႉၶဝ်ၼေႃႈ။ ၼႆၶႃႈ ပေႃးဝႃႈႁဝ်းၶႃႈယဝ်ႉယဝ်ႉၼႆၵေႃႈ မႃးတဵၵ်းတီႈသီသွမ်ႇသွမ်ႇတၢင်းတႂ်ႈၼႆႉၵေႃႈလႆႈၶႃႈၼေႃႈ။ ပေႃးဝႃႈတဵၵ်းတီႈသီသွမ်ႇသွမ်ႇၼႆႉပုပ်ႉၼႆ မၼ်းၵေႃႈတေၶၢမ်ႈၵႂႃႇထႅင်ႈၵမ်းၶႃႈၼေႃႈ။ ၼႆၶႃႈၼေႃႈ ပေႃးဝႃႈႁဝ်းၶႃႈ ဢူဝ်ႇၶေႇ မိူဝ်ႈၵႆႈၼႆႉ ဢမ်ႇတၼ်းလႆႈႁၼ်လီၶႃႈၼေႃႈ။ ၵမ်းၼႆႉ ၶိုၼ်းထႅင်ႈၵမ်းၶႃႈ ၼႆၶႃႈ။ ၼႆၶႃႈၼေႃႈ ဢေႃႈၶႃႈ ၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈသႂ်ႇယဝ်ႉၵေႃႈ မၼ်းတေၶိုၼ်ႈမႃးၼႃႈၼႆႉၶႃႈၼေႃႈ။ ၶိုၼ်ႈမႃး ၶိုၼ်ႈၵႃႈၼႆႉထႅင်ႈၶႃႈၼႃႈ။ ဢူဝ်ႇၶေႇ ၼႆၶႃႈ ၵေႃႈမၼ်းႁဵတ်းလႆႈၶႃႈၼေႃႈ တီႈၼႆႈမွင်ၼႆႉ ယဝ်ႉၵေႃႈမႃးတဵၵ်းတီႈသီသွမ်ႇသွမ်ႇၼႆႉၵေႃႈ ယဝ်ႉၵႂႃႇၶႃႈၼေႃႈ ပုၼ်ႈတႃႇယွၼ်းငိုၼ်းဢဝ်ၼႆၶႃႈ ပီႈၼွင်ႉ။ မႃးတဵၵ်းတီႈသီသွမ်ႇသွမ်ႇတၢင်းတႂ်ႈၼႆႉၶႃႈၼေႃႈ ၼႆၶႃႈ။ ပေႃးၶႃႈလူင်းဢဝ်မႃးၼမ်ၶိုၼ်ႈမႃး တဵၵ်းတီႈသီသွမ်ႇသွမ်ႇၼႆႉၵေႃႈ ယဝ်ႉၶႃႈ ပီႈၼွင်ႉ ၼႃႈ။ ပုၼ်ႈ လၢႆးၵၢၼ် လၢႆးၶၵ်ႉတွၼ်ႈတႃႇယွၼ်းငိုၼ်းၼႂ်းၾဵတ်ႉပုၵ်ႉၵေႃႈ တေမီးမွၵ်ႈၼႆႉၶႃႈ ပီႈၼွင်ႉၼေႃႈ။ သင်ဝႃႈပီႈၼွင်ႉၶႃႈ ဢူၺ်းၵေႃႉၶႃႈ ဢမ်ႇပွင်ႇၸႂ်တီႈလႂ် တေသႂ်ႇၸိူင်ႉႁိုဝ် ဢမ်ႇပႆႇပေႃးပွင်ႇၸႂ်လီၼႆၵေႃႈ ၶွမ်းမႅၼ်ႉထၢမ်ၶဝ်ႈမႃးလႆႈၶႃႈၼေႃႈ။ တေၶိုၼ်းတွပ်ႇပၼ်တၢင်းတႂ်ႈၶွမ်းမႅၼ်ႉၶႃႈ ပီႈၼွင်ႉၼေႃႈ။ မႃးသင်ဝႃႈၶႃႈလၢတ်ႈၵႂႃႇလႄႈ ဢမ်ႇပွင်ႇၸႂ်ၼႆၵေႃႈ ၶိုၼ်းတၵ်ႉၶဝ်ႈမႃးထၢမ်ၶဝ်ႈမႃးလႆႈၶႃႈ ပီႈၼွင်ႉၼေႃႈ။ ၶႅၼ်းတေႃႈ ယႃႇလိုမ်းၵူတ်းလၢႆႉ ၵူတ်းသျႄးဝႆႉပၼ်ၽွင်ႈၶႃႈ ပီႈၼွင်ႉၼေႃႈ။ ၼင်ႇႁိုဝ်တေပဵၼ်ႁႅင်းၸႂ်ႁဝ်းၶႃႈ ပုၼ်ႈတႃႇတေႁဵတ်းၵႂႃႇတၢင်းၼႃႈထႅင်ႈၶႃႈၼေႃႈ။ ၶေႃႈ မီးၸိူင်ႉႁိုဝ်ၵေႃႈ ၶိုၼ်းတၵ်ႉၶဝ်ႈမႃးထၢမ်ၶဝ်ႈမႃးလႆႈၶႃႈ။ မႂ်ႇသုင်ၶႃႈ မႂ်ႇသုင်ဢူၺ်းၵေႃႉၶဝ်ၵူႈၵေႃႉၶႃႈ။ ၸင်ႇၵွႆႈၺႃးၵၼ်ထႅင်ႈ ၶလိပ်ႉမႂ်ႇၶလိပ်ႉၼႃႈၶႃႈ။